Lesson 3 တွၼ်ႈ 3 In the library ၼႂ်းႁွင်ႈတူၺ်းလိၵ်ႈ။ ၼႂ်းၼႆႉၼႆႉ ဢၼ်လၢတ်ႈတေႃႇၵၼ် တေမီးယူႇ တမႃႇသႃႇရ ဢေႇၵဝုၼ်ႇသ ယဝ်ႉၵေႃႈ library staff ၼႆႉ ၵူၼ်းႁဵတ်းၵၢၼ်တီႈၼႂ်းႁွင်ႈတူၺ်းလိၵ်ႈၼႆႉၶႃႈၼေႃႈ။ တေမီးယူႇ သၢမ်ၵေႃႉ သၢမ်တူၼ်သၢမ်ပႃး လၢတ်ႈတေႃႇၵၼ်ၼႆႉၶႃႈၼေႃႈ။ ၵႃႈၼႂ်းတမႃႇသႃႇရ တေလၢတ်ႈတၼ်းတၢင်း Do you know how many books we can borrow at a time from the library? Do you know ၼႆႉ ၸွင်ႇၸဝ်ႈႁူႉၶႃႈႁႃႉ။ How many books we can borrow, how many books we can borrow ပပ်ႉလိၵ်ႈၵႃႈႁိုဝ် လၢႆပပ်ႉ we can borrow ႁဝ်းၸၢင်ႈႁိမ်လႆႈၼႆႉၼေႃႈ။ ပပ်ႉလိၵ်ႈၵႃႈႁိုဝ် ႁဝ်းၸၢင်ႈႁိမ်လႆႈ at a time ပေႃးၼိုင်ႈပွၵ်ႈၼႆႉၼေႃႈ။ From the library တီႈႁွင်ႈတူၺ်းလိၵ်ႈ တီႈႁွင်ႈတူၺ်းလိၵ်ႈ ပေႃးႁိမ်ၼိုင်ႈပွၵ်ႈၼႆၸိုင် ပပ်ႉလိၵ်ႈၵႃႈႁိုဝ် ပပ်ႉလိၵ်ႈလၢႆပပ်ႉ ႁဝ်းၸၢင်ႈႁိမ်လႆႈၼႆ Do you know ၸွင်ႇၸဝ်ႈႁဝ်းႁူႉႁႃႉၼႆႉၼေႃႈ။ တေလႆႈပိၼ်ႇၽႃႇသႃႇဝႃႈၸိူင်ႉၼႆ။ ဢေႇၵဝုၼ်ႇသ လၢတ်ႈဝႃႈ Sorry ၶႃႈဢမ်ႇႁူႉ I don't, sorry, I don't ၶႃႈၸႂ်ဢမ်ႇလီ ၶႃႈဢမ်ႇႁူႉၶႃႈၼႆႉၼေႃႈ။ တေလႆႈပပ်ႉလိၵ်ႈၵႃႈႁိုဝ် ၸိူင်ႉၸိူင်ႉၼၼ်ၵေႃႈ လၢႆပပ်ႉ တေလႆႈႁိမ်ၼႆ ၶႃႈဢမ်ႇႁူႉၶႃႈ။ ပေႃးၼၼ်ၵေႃႈ Let's ask about it at the information desk, information desk. ပေႃးၸိူင်ႉၼၼ် ႁဝ်းဢွၼ်ၵၼ်ၵႂႃႇၼေႃႈ။ Let's ask ၼႆႉ ဢွၼ်ၵၼ်ၵႂႃႇထၢမ် about it လွင်ႈ ဢွၼ်ၵၼ်ၵႂႃႇထၢမ်လွင်ႈႁိမ်ပပ်ႉၼႆႉၼေႃႈ။ It ၼႆႉ about it ၼႆႉ မၼ်းဝႃႈ ၼိုင်ႈပွၵ်ႈၼႆႉ ႁဝ်းတေလႆႈႁိမ်ပပ်ႉၵႃႈႁိုဝ်ၼႆႉ ႁဝ်းဢွၼ်ၵၼ်ၵႂႃႇထၢမ်လွင်ႈၼၼ်ႉ တီႈလႂ်ၼႆႉ at the information desk တီႈဢၼ်ဝႃႈ တီႈဢဝ်ၶေႃႈမုၼ်းၼၼ်ႉၼႆႉၶႃႈၼႃႇ။ တီႈဢဝ်ၶေႃႈမုၼ်းၼၼ်ႉၶႃႈဢေႃႈ။ တီႈပိူၼ်ႈဢဝ်ၶေႃႈမုၼ်းၼၼ်ႉ ႁဝ်းဢွၼ်ၵၼ်ၵႂႃႇထၢမ်။ ပေႃးၸိူင်ႉၼၼ် ႁဝ်းဢွၼ်ၵၼ်ၵႂႃႇထၢမ် ပေႃးႁဝ်းႁိမ်ၼိုင်ႈပွၵ်ႈၼႆႉ ပပ်ႉလိၵ်ႈၵႃႈႁိုဝ် တေလႆႈႁိမ်ၼႆၼႆႉ ႁဝ်းဢွၼ်ၵၼ်ၵႂႃႇထၢမ်ၶႃႈ။ ၵမ်းၼႆႉ ၶဝ်ၵႂႃႇယဝ်ႉ ၵႂႃႇၽႅဝ်ယဝ်ႉ တီႈဢၼ်ဝႃႈ တီႈပိူၼ်ႈဢဝ်ၶေႃႈမုၼ်းၼၼ်ႉၼႃႇ တမႃႇသႃႇရ။ ၵမ်းၼႆႉ တမႃႇသႃႇရဝႃႈ Excuse me ယွၼ်းထၢမ်ဢိတ်းၼိုင်ႈၶႃႈ။ How many books we can borrow each time and for how long? Each time ပေႃးႁိမ် each time ပေႃးႁိမ်မိူဝ်ႈလႂ်ၵေႃႈယဝ်ႉၼႆႉၼေႃႈ။ ယဝ်ႉၵေႃႈ ႁဝ်းတေလႆႈႁိမ်ပပ်ႉလိၵ်ႈလၢႆပပ်ႉၶႃႈ။ ႁဝ်းတေလႆႈႁဵတ်းၸိူင်ႉႁိုဝ် ႁိမ်ပပ်ႉလိၵ်ႈၶႃႈ။ ယဝ်ႉၵေႃႈ for how long ပေႃးႁိမ်ယဝ်ႉၼႆၵေႃႈ ၶႃႈၶဝ်တေလႆႈႁိမ်ႁိုင်ၵႃႈႁိုဝ်ၶႃႈ ၼႆၶႃႈၼႃႇ။ မၼ်းတေထၢမ်သွင်ၶေႃႈၼေႃႈ။ How many books we can borrow each time? ပေႃးဝႃႈ ၼိုင်ႈပွၵ်ႈ ၼိုင်ႈပွၵ်ႈၼႆ ပပ်ႉလိၵ်ႈ ပပ်ႉလၢႆပပ်ႉ ႁဝ်းၶႃႈၸၢင်ႈႁိမ်လႆႈ။ ယဝ်ႉၵေႃႈ for how long ႁဝ်းၶႃႈတေႁိမ်လႆႈ ႁိုင်ၵႃႈႁိုဝ်ၶႃႈ ၼႆၶႃႈၼႃႇ။ Library staff ၵမ်းၼႆႉ ၵူၼ်းႁဵတ်းၵၢၼ်တီႈၼႂ်းႁွင်ႈတူၺ်းလိၵ်ႈ ၶႂ်ႈမႄးတွပ်ႇဝႃႈ as a student ၸွမ်းၼင်ႇပဵၼ်လုၵ်ႈႁဵၼ်းၼိုင်ႈၵေႃႉတႄႉၼႆၼေႃႈ။ ပေႃးဝႃႈပဵၼ်လုၵ်ႈႁဵၼ်းၼိုင်ႈၵေႃႉတႄႉၼႆႉ you can borrow two books and for 2 weeks ၸဝ်ႈၶဝ်တေႁိမ်လႆႈယူႇ ပပ်ႉလိၵ်ႈသွင်ပပ်ႉ ယဝ်ႉၵေႃႈ တီႈႁိုင် တၢင်းႁိုင်မၼ်းတႄႉ တေႁိမ်လႆႈယူႇ 2 ဝူင်ႈၼႆၶႃႈ။ Most of the books ပပ်ႉလိၵ်ႈတင်းၼမ်တင်းလၢႆတႄႉ တင်းၼမ်တင်းလၢႆတႄႉ can be borrowed ၸၢင်ႈႁိမ်လႆႈယူႇၶႃႈၼႆၼေႃႈ။ Can be borrowed, but ၵူၺ်းၵႃႈ some of them ပပ်ႉလိၵ်ႈၵမ်ႈၽွင်ႈတႄႉ cannot be borrowed ဢမ်ႇၸၢင်ႈႁိမ်လႆႈတီႈၶႃႈ။ You can only read them here in the library. ဢၼ်ဝႃႈ ပပ်ႉလိၵ်ႈမၢင်ၸိူဝ်း ဢၼ်ႁိမ်လႆႈၼၼ်ႉတႄႉ ၸဝ်ႈႁဝ်းၼႆႉ can only read ၵူၺ်းတေလႆႈလူဝႃႈ them ၼႆႉ ပပ်ႉလိၵ်ႈၸိူဝ်းၼၼ်ႉ here ၼႆႉ တီႈၼႆႈ in the library ၼႂ်းႁွင်ႈတူၺ်းလိၵ်ႈၵူၺ်းၶႃႈဢေႃႈၼႆႉ။ ၸဝ်ႈႁဝ်းၸၢင်ႈလူလႆႈၼႃႇ ပပ်ႉလိၵ်ႈဢၼ်ႁိမ်လႆႈ တီႈၼႆႈ တီႈႁွင်ႈတူၺ်းလိၵ်ႈၵူၺ်းၶႃႈဢေႃႈ။ They are for reference only. ပပ်ႉလိၵ်ႈဢၼ်လႆႈႁိမ်လႆႈၼၼ်ႉ ပဵၼ်ပုၼ်ႈတႃႇဢီႈသင် ပေႃးဝႃႈၼႆၸိုင် ပုၼ်ႈတႃႇဝႆႉ ပပ်ႉလိၵ်ႈၽိုင်ႈဢိင်ၼႆၶႃႈၼေႃႈ။ ပုၼ်ႈတႃႇဝႆႉပပ်ႉလိၵ်ႈတႃႇၽိုင်ႈဢိင်။ ယဝ်ႉၵေႃႈ ပပ်ႉလိၵ်ႈဢၼ်တေႁဵတ်းဝႆႉ ဢၼ်ဝႃႈၽိုင်ႈဢိင်ၼၼ်ႉ တေပဵၼ်ပပ်ႉလိၵ်ႈၸိူဝ်းလၢႆလၢႆၼႆႉ ပေႃးဝႃႈၼႆၸိုင် တေပဵၼ်ဝႃႈ ပပ်ႉလိၵ်ႈဢၼ်လႆႈယၢပ်ႇၸိူဝ်းၼၼ်ႉၼႃႇ။ ယဝ်ႉၵေႃႈ ပပ်ႉလိၵ်ႈဢၼ်ဝႃႈ dictionary ၶဝ်ၸိူဝ်းၼၼ်ႉ ဢၼ်ၼၼ်ႉၸိူဝ်းၼၼ်ႉၼႆႉ ပိူၼ်ႈဝႃႈ reference ၼႆၶႃႈ။ ၵမ်းၼႆႉ တမႃႇသႃႇရ ၶႂ်ႈမႄးဝႃႈ Thank you ယိၼ်းၸူမ်း for this information. ၵွပ်ႈပၼ်ၶေႃႈမုၼ်းၶႃႈ။ It's a very useful. ၶေႃႈမုၼ်းၼႆႉ မၼ်းလီၸႂ်ႉတိုဝ်းတႄႉတႄႉ။ Useful is very useful. ၸႂ်ႉတိုဝ်းတႄႉတႄႉ။ ဢေႃႈၶႃႈ မီးတၢင်းၸႂ်ႉတိုဝ်းတႄႉတႄႉၼႆၶႃႈၼႃႇ။ ယဝ်ႉၵေႃႈ ဢေႇၵဝုၼ်ႇသ ၶႅမ်ႉမႅၼ်ႈလႃႈဝႃႈ Excuse me, ယွၼ်းထၢမ်ဢိတ်းၼိုင်ႈၶႃႈ။ Can I borrow these two books? ပေႃးၼၼ် ၸွင်ႇၶႃႈႁိမ်လႆႈပပ်ႉလိၵ်ႈသွင်ပပ်ႉၼႆႉၶႃႈ။ ဢၼ်ဝႃႈ ၵူၼ်းႁဵတ်းၵၢၼ်တီႈႁူင်းတူၺ်းလိၵ်ႈၼၼ်ႉၵေႃႈဝႃႈ Sure, ဢေႃႈၶႃႈ ႁိမ်လႆႈၶႃႈဢေႃႈ။ I will register them on your name. ပေႃးၼၼ် ၶႃႈတေတႅမ်ႈၸိုဝ်ႈ မၢႆၸိုဝ်ႈဝႆႉၼႆၼေႃႈ။ Will register ၼႆႉ မၢႆၸိုဝ်ႈ၊ them ၼႆႉၼေႃႈ ဝႃႈ ပပ်ႉလိၵ်ႈၸိူဝ်းၼၼ်ႉ ၶႃႈတေဢဝ်ပပ်ႉလိၵ်ႈၸိူဝ်းၼၼ်ႉ on your name ၼႆႉ မၢႆၸိုဝ်ႈၸဝ်ႈဝႆႉၶႃႈဢေႃႈ။ ၶႃႈတေမၢႆဝႆႉၸိုဝ်ႈၸဝ်ႈဝႆႉၶႃႈဢေႃႈ။ ဢေႇၵဝုၼ်ႇသ ၶႅမ်ႉမႅၼ်ႈတွပ်ႇဝႃႈၸိုင် When is the return date? ပေႃးၸိူင်ႉၼၼ် ၶႃႈၶဝ်တေလႆႈ ဝၼ်းဢၼ်တေလႆႈမႃးသူင်ႇၼႆႉ return date ၼႆႉ ဝၼ်းဢၼ်မႃးသူင်ႇၼၼ်ႉသမ်ႉ တေပဵၼ်ၽွင်းယၢမ်းလႂ်ၶႃႈၼႆႉၼေႃႈ။ ၵမ်းၼႆႉ ဢၼ်ဝႃႈ ၵူၼ်းႁဵတ်းၵၢၼ်တီႈႁူင်းတူၺ်းလိၵ်ႈၵေႃႈ ၶႅမ်ႉမႅၼ်ႈလၢတ်ႈဝႃႈ Is it 27 January? ၵူၼ်းႁဵတ်းၵၢၼ် ဢၼ်ၸဝ်ႈတေလႆႈမႃးသူင်ႇၼႆႉ တေပဵၼ် ၸၼ်ႇၼဝႃႇရီႇ 27 ၼႆၶႃႈဢေႃႈ။ ပေႃးၸိူင်ႉၼၼ် ဢၼ်ၶဝ်ႁိမ်ၵႂႃႇၼႆႉ ပေႃးၶႅမ်ႉမႅၼ်ႈမႃးတွၵ်ႇတူၺ်းၼႆႉ တေပဵၼ်ဝႃႈ 14 ဝၼ်းၼႆလႃႇၼေႃႈ 2 ဝူင်ႈ။ ပေႃးဝႃႈ 14 ဝၼ်းၼႆႉ ဢၼ်ၶဝ်ႁိမ်ၵႂႃႇၼၼ်ႉ တႄႇႁိမ်ၵႂႃႇၼၼ်ႉ ပေႃးၶႅမ်ႉမႅၼ်ႈဢဝ် 14 မႃးၼုၵ်ႈတူၺ်းၼႆႉ ႁဝ်းတေလႆႈႁူႉဝႃႈ ၶဝ်ႁိမ်ၵႂႃႇဝၼ်းလႂ်ၼႆၶႃႈၼႃႇ။ ပေႃး 14 ဝၼ်း မႃးၼုၵ်ႈတူၺ်း 3 13 ၶဝ်ႁိမ်ၵႂႃႇဝၼ်းထီႉ 13 ၼႆၶႃႈၼေႃႈ။ That is in 2 weeks' time. ဢၼ်ၼၼ်ႉၼႆႉ မၼ်းပဵၼ်ၶၢဝ်းယၢမ်း 2 ဝူင်ႈၼႆၶႃႈ။ That is in 2 weeks' time. ၶၢဝ်းယၢမ်း 2 ဝူင်ႈ။ ၵမ်းၼႆႉ ဢိင်ႇတၵ မႃးထႅင်ႈ ဢိင်ႇတၵၼေႃႈ။ Hi မႂ်ႇသုင်ၶႃႈ။ I'm returning a book today. မိူဝ်ႈၼႆႉ ၶႃႈမႃးသူင်ႇပပ်ႉလိၵ်ႈၼိုင်ႈပပ်ႉၶႃႈဢေႃႈ။ I'm returning a book. မႃးသူင်ႇၶိုၼ်းၼႆၼေႃႈ returning ၼႆႉ။ I took it out 2 weeks ago. I took ၼႆႉ ဢဝ်ၵႂႃႇၼႆႉ၊ it ၼႆႉ ပပ်ႉလိၵ်ႈၼႆႉ ပပ်ႉလိၵ်ႈၼၼ်ႉၼႆႉ ပပ်ႉလိၵ်ႈၼိုင်ႈပပ်ႉၵူၺ်း မၼ်းႁိမ်ၵႂႃႇ။ ၶႃႈဢဝ်ၵႂႃႇပပ်ႉလိၵ်ႈၼႆႉ 2 weeks ago မိူဝ်ႈပူၼ်ႉမႃး 2 ဝူင်ႈၶႃႈဢေႃႈ။ Library ဢၼ်ဝႃႈ ၵူၼ်းႁဵတ်းၵၢၼ် library ၼၼ်ႉ ၶႅမ်ႉမႅၼ်ႈလၢတ်ႈဝႃႈၸိုင် Thank you ယိၼ်းၸူမ်းၶႃႈ။ Please leave it on the desk. ပေႃးၸိူင်ႉၼၼ်ၵေႃႈ ၸဝ်ႈႁဝ်းၶႅၼ်းတေႃႈၼႆႉ တမ်းဝၢင်းဝႆႉ leave it ၼႆႉ တမ်းဝၢင်းဝႆႉဢၼ်ၼၼ်ႉ ၼိူဝ်လႂ် ၼိူဝ်ၽိူၼ်ၼၼ်ႉၶႃႈ။ တမ်းဝၢင်းပပ်ႉလိၵ်ႈၼၼ်ႉ ၼိူဝ်ၽိူၼ်ဝႆႉၶႃႈ။ ဢၼ်ၼႆႉတႄႉပဵၼ်တွၼ်ႈ 3 ၵပ်းၵၢႆႇလူၺ်ႈ in the library ၼႆၶႃႈၼႃႇ ၼႂ်းႁူင်းတူၺ်းလိၵ်ႈ။